ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးလွင်ႈ မီးလွင်ႈတူၵ်းၸႂ်မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၼႆႉၶႃႈၼေႃႈ ယူႇယူႇၼႆႉၶႃႈၼေႃႈ ၶႃႈႁဝ်းလႆႈ ၶေႃႈၵႂၢမ်းတီႈ မႃးတီႈ ယူႇထုပ်ႉ ၼႆႉၶႃႈၼေႃႈ၊ ၵေႃႈ ၶေႃႈၵႂၢမ်းတိူၼ်းၼႆႉၶႃႈၼေႃႈ၊ ပၼ်ၾၢင်ႉၼႆႉၶႃႈၼေႃႈ၊ ၺႃးပၼ်ၾၢင်ႉၼႆႉၶႃႈၼေႃႈ ဝႃႈၶႃႈႁဝ်းႁဵတ်းၽိတ်းၵူတ်ႇပၵ်းပိူင်ၼႆႉၶႃႈၼေႃႈ၊ ၵူတ်ႇၶွင် ယူႇထုပ်ႉ ၼႆႉၶႃႈၼေႃႈ။ ဢၼ်ၼႆႉပဵၼ်ပွၵ်ႈဢွၼ်တၢင်းသုတ်းလႄႈၼႆႉၶႃႈၼေႃႈ၊ ၶဝ်ပၼ်ၾၢင်ႉၵူၺ်းၼႆႉၶႃႈၼေႃႈ။ ပေႃး ပွၵ်ႈသွင်ပွၵ်ႈသၢမ်မႃးတႄႉၵေႃႈ ဢၢပ်ႈတေၺႃး ပႅၼ်ႇၼႆႉၶႃႈၼေႃႈ၊ ၺႃးပိတ်း ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းပႅတ်ႈၼႆႉၶႃႈၼေႃႈ၊ တေႁဵတ်းသင်လႆႈၼႆႉၶႃႈၼေႃႈ။ ဢေႃႈၶႃႈ ၵူႈၵေႃႉၼႆႉၶႃႈၼေႃႈ တီႈပဵၼ် ယူႇထုပ်ႉပႃႇၼႆႉၶႃႈၼေႃႈ တီႈဢဝ်ဢပ်ႉလူတ်ႇၶိုၼ်ႈ ယူႇထုပ်ႉ ၵၼ်သေ ႁႃလၢႆးလႆႈယူႇၼၼ်ႉၼႆႉၶႃႈၼေႃႈ၊ ၵေႃႈထုၵ်ႇလီၾၢင်ႉဝႆႉၼႆႉၶႃႈၼေႃႈ။ ယွၼ်ႉၼၼ် ၶႃႈႁဝ်းၵေႃႈလႆႈႁဵတ်းၶလိပ်ႉသေ ဢဝ်မႃးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၶေႃႈၵႂၢမ်းၶဝ်ႈမႃးမိူဝ်ႈၼႆႉၼႆႉၶႃႈၼေႃႈ၊ ၼႆႉၶႃႈၼေႃႈ ၼႂ်းဢီးမေးလ်ၼႆႉၶႃႈၼေႃႈ၊ ၵေႃႈသူင်ႇမႃးတၢင်းဢီးမေးလ်ၼႆႉၶႃႈၼေႃႈ၊ ဢေႃးၵၢတ်ႉ 27 2019 ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မိူဝ်ႈ 12 ၸူဝ်ႈမူင်းပူၼ်ႉၵႂႃႇၼႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေမီး သဝတ်ႉတီႇ SAI SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ၶႃႈႁဝ်းမီး ပဵၼ်ၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆႉၶႃႈၼေႃႈ၊ လၢႆးၸၼ်တၢဝ်းလူတ်ႇဢဝ်ဝီႇတီႇဢူဝ်ႇၼိူဝ် ယူႇထုပ်ႉ ၼႆႉၶႃႈၼေႃႈ၊ ဝိထီးလူတ်ႇဝီႇတီႇဢူဝ်ႇပူၼ်ႉ ယူႇထုပ်ႉ ၼႆႉၶႃႈၼေႃႈ၊ ၶႃႈႁဝ်းလႆႈသႂ်ႇဝႆႉၼႆႉၶႃႈၼေႃႈ၊ ၶလိပ်ႉဢၼ်ၼႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းဝႃႈၸိူင်ႉႁိုဝ်ၼႆႉၶႃႈၼေႃႈ၊ ทีมของเรา ၼႆႉၶႃႈၼေႃႈ ได้ตรวจสอบเนื้อหาของคุณแล้ว ၼႆႉ ၶဝ်လႆႈၸႅတ်ႈတူၺ်းဝီႇတီႇဢူဝ်ႇ တီႈၶႃႈႁဝ်းလႆႈဢဝ်ၶိုၼ်ႈၼၼ်ႉၼႆႉၶႃႈၼေႃႈ และคิดว่าเนื้อหาดังกล่าว ၼႆႉၶႃႈၼေႃႈ ละเมิดนโยบาย ၼႆႉၶႃႈၼေႃႈ။ ၼယူဝ်းပၢႆးၵေႃႈ ပဵၼ်ၵႂၢမ်းမၢၼ်ႈ ၵႂၢမ်းမိူင်းမၢၼ်ႈ မိူင်းတႆး ပိူၼ်ႈႁွင်ႉဝႃႈ ႁွင်ႉ ပေႃႇလသီႇ ၼႆႉၶႃႈၼေႃႈ။ လႄႈၵေႃႈ นโยบายเกี่ยวกับเนื้อหาที่อันตรายและให้โทษ ၼႆႉၶႃႈၼေႃႈ။ เราจึงนำเนื้อหาต่อไปนี้ออกจาก YouTube ၼႆႉၶႃႈၼေႃႈ။ ၶဝ်လႆႈဢဝ်ဝီႇတီႇဢူဝ်ႇၶွင်ၶႃႈႁဝ်းၼႆႉ ဢွၵ်ႇၵႂႃႇၼႂ်း ယူႇထုပ်ႉ ယဝ်ႉၼႆႉၶႃႈၼေႃႈ၊ တေဢမ်ႇမီးၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈႁႃတူၺ်းဢမ်ႇလႆႈယဝ်ႉၼႆႉၶႃႈၼေႃႈ။ ပဵၼ်ဝီႇတီႇဢူဝ်ႇဢၼ်လႂ်ၼႆ ပေႃးဝႃႈႁဝ်းၶႃႈၶႂ်ႈတူၺ်းၼႆ ၶဝ်ႈမႃးတူၺ်းတီႈၼႆႈလႆႈၼႆႉၶႃႈၼေႃႈ။ ၵူၺ်းၵႃႈ ပေႃးၵႂႃႇႁႃၼႂ်း ယူႇထုပ်ႉ တေဢမ်ႇမီးယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၵၼ်ၼႆႉၶႃႈၼေႃႈ၊ ပဵၼ်ဝီႇတီႇဢူဝ်ႇဢၼ်လႂ်ၼႆႉၶႃႈၼေႃႈ။ ၶႃႈတေတဵၵ်းၶဝ်ႈတူၺ်းတီႈၼႆႈၶႃႈၼႃႈ။ ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ။ ၵမ်းၶႃႈၼေႃႈ၊ ပဵၼ်ဝီႇတီႇဢူဝ်ႇဢၼ်လႂ်ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ၊ ၼႂ်း ယူႇထုပ်ႉ ၼႆႉၶႃႈၼေႃႈ၊ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ၊ ဢဝ်မိုဝ်းထိုဝ်သေ ဢဝ်ၾူၼ်း ဢဝ်လႆႈတၢဝ်းလူတ်ႇ လႆႈၵူႈၽဵင်းၵူႈဢၼ် လၢႆးၸၼ်ဢဝ်ၼႆႉၶႃႈၼေႃႈ။ ၼၼ်ႉၶႃႈ ႁဝ်းလႆႈ ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပဵၼ်ဝီႇတီႇဢူဝ်ႇလၢႆးၸၼ်ဢဝ် တၢဝ်းလူတ်ႇဢဝ်ဝီႇတီႇဢူဝ်ႇၼိူဝ် ယူႇထုပ်ႉ ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ တေမီးလိၵ်ႈတိူၼ်းဝႆႉယူႇတၢင်းတႂ်ႈ ပၼ်ၾၢင်ႉဝႆႉတၢင်းတႂ်ႈၼႆႉၶႃႈၼေႃႈ။ We have removed this video ၼႆႉၶႃႈၼေႃႈ because it's a violent our community ၼႆႉၶႃႈၼေႃႈ guideline. You will be able to view this video for 7 day ၼႆႉၶႃႈၼေႃႈ။ ၶလိပ်ႉဢၼ်ၼႆႉ တေတူၺ်းလႆႈ ၽၢႆႇၼႂ်း 7 ဝၼ်းၵူၺ်းၼႆႉၶႃႈၼေႃႈ။ လင်ၸၢၵ်ႇတီႈၶဝ်ပၼ်ၾၢင်ႉမႃးၼႆႉသေၼႆႉၶႃႈၼေႃႈ တေတူၺ်းလႆႈမွၵ်ႈ 7 ဝၼ်းၵူၺ်းၼႆႉၶႃႈၼေႃႈ။ လင်ၸၢၵ်ႇၼၼ်ႉ လင်ၼၼ်ႉၵေႃႈ တေတူၺ်းဢမ်ႇလႆႈၼႆႉၶႃႈၼေႃႈ။ From when we was removed ၼႆႉၶႃႈၼေႃႈ the periods allow you to review the content and decide whatever you wish to submit ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ၽၢႆႇၼႂ်း 7 ဝၼ်း တေတူၺ်းလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈႁဵတ်းထုၵ်ႇမႅၼ်ႈၼႆၵေႃႈ ယွၼ်းၶိုၼ်းႁႂ်ႈၶဝ်တူၺ်း ရီႇဝိဝ်းပၼ်ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ၶိုၼ်းၸႅတ်ႈတူၺ်းလီလီထႅင်ႈၵမ်းၼိုင်ႈ ပၼ်ႁဝ်းၵေႃႈလႆႈယူႇၼႆႉၶႃႈၼေႃႈ။ သင်ႁဝ်းဝူၼ်ႉဝႃႈ ႁဝ်းဢမ်ႇၽိတ်းၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ၶႃႈႁဝ်းဢမ်ႇႁတ်းယွၼ်းၸိူင်ႉၼၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းၽိတ်းတဵမ်တဵမ်ၼႆႉၶႃႈၼေႃႈ။ ၽိတ်းၶေႃႈ တီႈ ၶေႃႈႁၢမ်ႈၶွင် ယူႇထုပ်ႉ ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ လၢႆးၸၼ်တၢဝ်းလူတ်ႇဢဝ်ဝီႇတီႇဢူဝ်ႇၼိူဝ် ယူႇထုပ်ႉ ၼႆႉၶႃႈၼေႃႈ။ ၶလိပ်ႉဢၼ်ၼႆႉ ၶႃႈႁဝ်းဢပ်ႉလူတ်ႇၶိုၼ်ႈဝႆႉမိူဝ်ႈလႂ်ၶႃႈလႃႇၼႆ ဢပ်ႉလူတ်ႇၶိုၼ်ႈဝႆႉမိူဝ်ႈ ၸုၼ်ႇၼႆႉၶႃႈၼေႃႈ လိူၼ်ၸုၼ်ႇ 11 ၼႆႉၶႃႈၼေႃႈ 2018 ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပီပူၼ်ႉမႃးၼႆႉၶႃႈၼေႃႈ 2018 ၼႆႉၶႃႈၼေႃႈ။ မိူဝ်ႈလဵဝ် လိူၼ်ထီႉ 6 2019 ပေႃးပူၼ်ႉၵႂႃႇယဝ်ႉၼႆႉၶႃႈၼေႃႈ လႆႈပီပၢႆၼႆႉၶႃႈၼေႃႈ။ ၶလိပ်ႉၼႆႉ မၼ်းၸင်ႇလႆႈမႃးၾွင်ႉမိူဝ်ႈၼႆႉၵူၺ်းၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ ၶဝ်ၸႅတ်ႈတူၺ်းၵမ်းလဵဝ်သေၺႃးၼႆႉၶႃႈၼေႃႈ။ ႁဝ်းၶႃႈထုၵ်ႇလီၾၢင်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇႁူႉဝႃႈ ၶလိပ်ႉဢၼ်လႂ် တေမီး ၽိတ်းပၵ်းပိူင်ၶွင်ၶဝ်ၼႆႉၶႃႈၼေႃႈ၊ ၽိတ်းၵူတ်ႇ ၽိတ်း ဢၢႆႈ ၸိူင်ႉၼႆၶႃႈၼေႃႈ ၶွၼ်ႇထႅၼ်ႉၼႆႉၶႃႈၼေႃႈ ၼယူဝ်းပၢႆးၶွင်ၶဝ်ၼႆႉၶႃႈၼေႃႈ မၼ်းတေမီး ၸိူင်ႉႁိုဝ်ဢမ်ႇႁူႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ၶလိပ်ႉတီႈၶႃႈႁဝ်းဝူၼ်ႉဝႃႈတေ ၽိတ်း ပေႃႇလသီႇၶွင် ယူႇထုပ်ႉ ၼၼ်ႉၼႆႉၶႃႈၼေႃႈ ၼယူဝ်းပၢႆးၶွင်မၼ်းၼၼ်ႉၼႆႉၶႃႈၼေႃႈ ၶႃႈႁဝ်းၵေႃႈလႆႈဢဝ် ပိၵ်ႉဝႆႉၵမ်ႈၽွင်ႈယဝ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉပဵၼ်ပွၵ်ႈဢွၼ်တၢင်းသုတ်းလႄႈ ၶဝ်ပၼ်ၾၢင်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပွၵ်ႈသွင်ပွၵ်ႈသၢမ် သင်ၸိူဝ်ႉဝႃႈ ၶဝ်ၺႃးထႅင်ႈၶလိပ်ႉၶွင်ၶႃႈႁဝ်းထႅင်ႈသၢမ်ၵမ်းၼႆႉ လႆႈဢပ်ႉတဵတ်ႉ ဢၶွင်ႉယူႇထုပ်ႉႁဝ်းၶႃႈ ၶႃႈၼႆႉ ဢပ်ႉတဵတ်ႉတူၼ်း ထုၵ်ႇၺႃးပိၵ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၵၼ် တီႈၼႆႈထႅင်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၼ်းတေမီးတီႈၶႅပ်းႁၢင်ႈတီႈၼႆႈ ဢၼ်ၼႆႉ ဝေႃးၼိင်းၼႆႉၶႃႈၼေႃႈ။ ၵေႃႈပဝ်ႇၼူၵ်ႉဝိတ်ႉၼႆႉၶႃႈၼေႃႈ မိူၼ်ၸိူင်ႉဝႃႈ ႁွင်ႉလၢတ်ႈလၢႆလၢႆၵူၺ်းၼႆႉၶႃႈၼေႃႈ။ ပၼ်ၾၢင်ႉသတိလၢႆလၢႆၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသွင်ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ တေပဵၼ်ဝႂ်လိူင်ၼႆႉၶႃႈၼေႃႈ ဝႂ်လိူင်ၼႆႉၶႃႈ။ ဝႂ်လိူင် မိူၼ်ၸိူင်ႉႁဝ်းၶႃႈလဵၼ်ႈ ပွၼ်းမၢၵ်ႇၼင်ၼၼ်ႉၶႃႈၼေႃႈ ၺႃးဝႂ်လိူင်ၼႆႉၶႃႈၼေႃႈ။ ပေႃးထီႉသၢမ်မႃးၼႆႉၶႃႈၼေႃႈ ၺႃးဝႂ်လိူင် ဝႂ်သီသူမ်ႈၼႆႉၶႃႈၼေႃႈ လိူင်ၶႂ်ႈလႅင်ဝႆႉဢိတ်းၼႆႉၶႃႈၼေႃႈ။ ဢၼ်ထီႉသၢမ်ၼႆႉၶႃႈၼေႃႈ ဝၼ်းၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသၢမ်ၼႆႉၶႃႈၼေႃႈ ဢၼ်ထီႉသီႇၼႆႉၼႆႉၶႃႈၼေႃႈ ဢၼ်ထီႉသၢမ် သီသူမ်ႈၼႆႉၶႃႈၼေႃႈ ဢၼ်ၼႆႉ ထီႉသီႇၼႆႉၼႆႉၶႃႈၼေႃႈ ၺႃးဝႂ်လႅင်ၼႆႉၶႃႈၼေႃႈ။ မိူၼ်ၸိူင်ႉ ပေႃးပဵၼ်မၢၵ်ႇၼင် ပိတ်းမၢၵ်ႇၼင်ၼႆႉၵေႃႈ ဝႃႈၺႃးဝႂ်လႅင်ၼႆႉ ပိူၼ်ႈဢဝ်ဢွၵ်ႇ ၼွၵ်ႈဝၢင်း မၢၵ်ႇၼင်ၵမ်းလဵဝ်ၼႆႉၶႃႈၼေႃႈ ပိူၼ်ႈပၼ်လဵၼ်ႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼႆႉ เราทราบว่าการดำเนินการเนื้อหาอาจจะไม่เป็นไปตามนะที่คุณคาดหวัง ၼႆႉၶႃႈၼေႃႈ။ ယဝ်ႉၵေႃႈ แต่การดูแลให้ยูทูบเป็นแพลตฟอร์ม ၼႆႉၶႃႈၼေႃႈ ที่ปลอดภัยสำหรับทุกคนเป็นสิ่งที่เราให้ความสำคัญ ၼႆႉၶႃႈၼေႃႈ။ ၵေႃႈပဵၼ်လွင်ႈတီႈၶဝ်ဝႆႉၼမ်ႉၼၵ်းလိူဝ်သေပိူၼ်ႈၼႆႉၶႃႈၼေႃႈ လွင်ႈ ၼႂ်း ၶေႃႈမုၼ်းၼိူဝ်ႁႃလႄႈ လမိူတ်ႈၵူတ်ႇၼႆႉၶႃႈၼေႃႈ ၶေႃႇပီႇရၢႆႉ ၸိူဝ်းၼႆႉၶႃႈၼေႃႈ လိၶသိတ်ႉၸိူဝ်းၼႆႉ ဢမ်ႇၼၼ်ၵေႃႈ တေပဵၼ် ၶေႃႈၽိတ်းဢီႈသင်သေလွင်ႈလွင်ႈၼႆႉၶႃႈၼေႃႈ တီႈဢၼ်ၶဝ်ႁၢမ်ႈဝႆႉၼႆႉၶႃႈၼေႃႈ။ เราจะนำเนื้อหานั้นออก ၼႆႉၶႃႈၼေႃႈ တေဢဝ်ဢွၵ်ႇၼႆႉၶႃႈၼေႃႈ။ หากคิดว่าเราตัดสินใจผิดพลาด ၼႆႉၶႃႈၼေႃႈ သင်ၸိူဝ်ႉဝႃႈ ႁဝ်းဝူၼ်ႉဝႃႈ လပူပ်ႉၶဝ်ၼႃႇ ပရူဝ်ႇၵရႅမ်ႇၶွင်ၶဝ် ႁဵတ်းႁႂ်ႈမၼ်း ၸႅတ်ႈၺႃးၽိတ်းၵူၺ်းၼႆႉၶႃႈၼေႃႈ။ ႁဝ်းမၼ်ႈၸႂ်ဝႃႈ ၶလိပ်ႉဢၼ်ၼႆႉ ႁဝ်းႁဵတ်းဢွၵ်ႇမႃးႁင်းၵူၺ်းႁဝ်း ယဝ်ႉၵေႃႈ ဢမ်ႇလႆႈၵႂႃႇလွၵ်ႇလဵၼ်ႈၽႂ် ဢမ်ႇလႆႈၵႂႃႇၵွပ်ႉပီႇၽႂ်မႃး ယဝ်ႉၵေႃႈ ဢမ်ႇဝူၼ်ႉဝႃႈ ဢမ်ႇၽိတ်းၼႆႉၶႃႈၼေႃႈ။ ငိူၼ်ႈၶႆတီႈ ယူႇထုပ်ႉ တမ်းဝၢင်းဝႆႉၼႆႉၶႃႈၼေႃႈ ႁဝ်းၶႃႈၵေႃႈ ၵႂႃႇယိုၼ်ႈဢုထွၼ်း ပိူၼ်ႈၸိုဝ်ႈဝႃႈၶႃႈၼေႃႈ မိူၼ်ၸိူင်ႉၶိုၼ်ႈလုမ်းတြႃးၼၼ်ႉၶႃႈၼေႃႈ ၵေႃႈ ႁဝ်းၶႃႈၵေႃႈ ယိုၼ်ႈႁႂ်ႈပိူၼ်ႈထတ်းထွင်ထႅင်ႈၵမ်းၼိုင်ႈလႆႈၼႆႉၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈၽိတ်းၼႆတႄႉၵေႃႈ ဝႃႈတၢမ်ၵၼ်ၵႂႃႇ တၢမ်တီႈမၼ်းၽိတ်းၼႆႉၶႃႈၼေႃႈ။ ဢေႃႈၶႃႈ พิจารณาอีกครั้ง ၼႆႉၶႃႈၼေႃႈ။ คุณอาจจะยื่นอุทธรณ์เพื่อให้เราพิจารณาอีกครั้ง ၼႆႉၶႃႈၼေႃႈ။ ၵေႃႈႁႂ်ႈၶဝ်တူတ်ႇၸႅတ်ႈပၼ်ႁဝ်းထႅင်ႈၵမ်းၼိုင်ႈလႆႈၼႆႉၶႃႈၼေႃႈ။ โปรดอ่านต่อเพื่อรับทราบรายละเอียดเพิ่มเติม ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ เนื้อหาของคุณละเมิดนโยบายอย่างไร ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဝႃႈႁဝ်းၽိတ်းၶေႃႈလႂ်ၼႆႉၶႃႈၼေႃႈ မၼ်းတေၼႄႉၼမ်းမႃးတီႈၼႆႈၼႆႉၶႃႈၼေႃႈ ဝႃႈ တီႈၶလိပ်ႉၶွင်ၶႃႈႁဝ်းၼႆႉ ၽိတ်းၸိူင်ႉႁိုဝ်ၼႆႉၶႃႈၼေႃႈ။ YouTube ไม่อนุญาตให้แสดงเนื้อหาละเมิดข้อกำหนดในการให้บริการของ YouTube ၼႆႉၶႃႈၼေႃႈ หรือเนื้อหาที่สนับสนุนให้ผู้อื่นกระทำเช่นนั้น ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၶႃႈၼႃႇ ယူႇထုပ်ႉၼႆႉၼႆႉၶႃႈၼေႃႈ ဢမ်ႇပၼ်ဢၶႂၢင်ႉၼႆႉၶႃႈၼေႃႈ ႁႂ်ႈ เปิดเผยเนื้อหา လွင်ႈသင်သေလွင်ႈလွင်ႈၼႆႉၶႃႈၼေႃႈ တီႈဢၼ် ၵႂႃႇႁဵတ်းႁႂ်ႈပိူၼ်ႈလူႉသုမ်းၼႆႉၶႃႈၼေႃႈ လႄႈ တီႈပိူၼ်ႈ ၵၼ်ႈဝႆႉၼႆႉၶႃႈၼေႃႈ ၼႂ်းၵၢၼ်ႁႂ်ႈၵူၼ်းတူၺ်းမၼ်းၼႆႉၶႃႈၼေႃႈ။ YouTube หรือเนื้อหาที่สนับสนุนที่ให้ผู้อื่นกระทำเช่นนั้น ၼႆႉၶႃႈၼေႃႈ။ ယဝ်ႉၵေႃႈ တေမီး လွင်ႈတၢင်းတီႈၵႂႃႇ ၸွႆႈလိူဝ်ၸွႆႈထႅမ်ပိူၼ်ႈၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ ယူႇၽၢႆႇလင်မၼ်းသေ ၸွႆႈထႅမ်ပိူၼ်ႈ ဢုတ်ႇၼုၼ်ပိူၼ်ႈ သၼပ်ႉသၼုၼ် ၸိူင်ႉၼၼ်ၼႆႉၶႃႈၼေႃႈ။ ႁဵတ်းႁႂ်ႈပိူၼ်ႈလႆႈထမ်းၽိတ်းၼႆႉၶႃႈၼေႃႈ။ ဢၼ်ၼႆႉမၼ်းမၢႆၶႂၢမ်းဝႃႈၸိူင်ႉႁိုဝ် ၵပ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ။ ၶႃႈႁဝ်းတေလၢတ်ႈၼႄၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉ ၶလိပ်ႉဢၼ်ၼႆႉၶႃႈၼေႃႈ ပဵၼ်ၶလိပ်ႉတီႈ ၶႃႈႁဝ်းသွၼ်ဢဝ်ၼႆႉၶႃႈၼေႃႈ။ သွၼ်ၸၼ်ဢဝ်ဝီႇတီႇဢူဝ်ႇၼိူဝ်ယူႇထုပ်ႉၼႆႉၶႃႈၼေႃႈ။ ၶလိပ်ႉဢၼ်ၼႆႉၼႆႉၶႃႈၼေႃႈ ဝႃႈ လူတ်ႇၸိူင်ႉႁိုဝ် ႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ၵူၺ်းၵႃႈ ဝႃႈတီႈတႄႉၼႆႉၶႃႈၼေႃႈ ယူႇထုပ်ႉၼႆႉ ဢမ်ႇၶႂ်ႈႁႂ်ႈပိူၼ်ႈ လူတ်ႇဢဝ်ၶလိပ်ႉၼႂ်းယူႇထုပ်ႉၼႆႉၶႃႈၼေႃႈ လၵ်ႉဢဝ် လူတ်ႇဢဝ် ဢမ်ႇယွၼ်းဢၶႂၢင်ႉသေၵႂႃႇလူတ်ႇမႃး ႁႂ်ႈၵႂႃႇဢပ်ႉတီႈဢိုၼ်ႇ ၵွပ်ႉပီႇပိူၼ်ႈၼႆႉၶႃႈၼေႃႈ ပဵၼ်ၵွပ်ႉပီႇပိူၼ်ႈၼႆႉၶႃႈၼေႃႈ ၵႂႃႇလၵ်ႉထုတ်ႇဢဝ်ၶွင်ပိူၼ်ႈမႃးသေ ဢဝ်ၵႂႃႇၶိုၼ်ႈၼႂ်းၾဵတ်ႉပုၵ်ႉႁဝ်းၵေႃႈလီ ဢဝ်ၵႂႃႇပိုတ်ႇၼႂ်း ၶျႅၼ်ႇၼႄႇယူႇထုပ်ႉၶွင်ႁဝ်းထႅင်ႈဢၼ်ၼိုင်ႈ သွၼ်ႉပိူၼ်ႈၵေႃႈလီၼႆႉၶႃႈၼေႃႈ။ ဢၼ်ၼႆႉ ပဵၼ်တီႈ ပဵၼ်ၶေႃႈတီႈဢမ်ႇထုၵ်ႇလီၵႂႃႇပိုတ်ႇၽိူၺ်လၢတ်ႈၼႄပိူၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီးၼိူဝ်ႁႃသၼပ်ႉသၼုၼ်ၼႆႉၶႃႈ မိူၼ်ၸိူင်ႉဝႃႈပၼ်ႁႅင်းၼၼ်ႉၶႃႈၼေႃႈ။ ႁဝ်းပၼ်ႁႅင်း တူဝ်ႁဝ်းဢမ်ႇၵႂႃႇၸၼ်ဢဝ်သေ ဢပ်ႉလူတ်ႇၶိုၼ်ႈၼိူဝ်ယူႇထုပ်ႉသေတႃႉၵေႃႈၼႆႉၶႃႈၼေႃႈ မိူၼ်ၸိူင်ႉဝႃႈ ႁဝ်းၵႂႃႇလၢတ်ႈၼႄလွၵ်းလၢႆးမၼ်းၼႆႉၶႃႈၼေႃႈ ပၼ်ႁႅင်းပိူၼ်ႈၼႆႉၶႃႈၼေႃႈ ႁႂ်ႈပိူၼ်ႈၵႂႃႇလူတ်ႇသေ ယဝ်ႉၵေႃႈႁဵတ်း လွင်ႈၽိတ်းၸိူင်ႉၼၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မီးၶႂၢမ်းၽိတ်းၼႆႉၶႃႈၼေႃႈ မီးတၢင်းၽိတ်းၼႆႉၶႃႈ။ မိူၼ်ၸိူင်ႉၼင်ႇ ႁဝ်းၵႂႃႇ ၸွႆႈလိူဝ်ၼႆႉၶႃႈၼေႃႈ ပၼ်ႁႅင်းၵူၼ်းၽူႈလၵ်ႉၼၼ်ႉၶႃႈၼေႃႈ။ ႁဝ်းႁူႉယူႇဝႃႈ မိူၼ်ၸိူင်ႉလၵ်ႉၵႂၢမ်းတႆးဝႃႈ လၵ်ႉဢီႈသင် လၵ်ႉၶူဝ်းၶွင်ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႂ်ႈလႆႈၶူဝ်းၶွင်ထုၵ်ႇထုၵ်ႇ ၵႃႈၶၼ်ထုၵ်ႇထုၵ်ႇၸိူဝ်းၼၼ်ႉလႄႈ ႁဝ်းဝႃႈ ၵႂႃႇလၵ်ႉမႃးလႄႈ ႁဝ်းႁပ်ႉသိုဝ်ႉမူတ်းၼႆႉၶႃႈၼေႃႈ။ ၽႂ်ဢဝ်ဢီႈသင်မႃးၵေႃႈ ႁပ်ႉသိုဝ်ႉ ၵူႈၸိူဝ်ႉၵူႈလွင်ႈ ၸိူင်ႉၼၼ် မိူၼ်ၼင်ႇႁဝ်းပဵၼ်ၵူၼ်းႁပ်ႉသိုဝ်ႉ ၵူၼ်းဝႃႈႁင်းပိူၼ်ႈ ႁႂ်ႈၵႂႃႇသိုဝ်ႉ ႁႂ်ႈၵႂႃႇႁဵတ်းသေ ဢဝ်မႃးပၼ်ႁဝ်း ၸိူင်ႉၼၼ်ၶႃႈၼေႃႈ။ ပေႃးႁဝ်းၶႃႈႁဵတ်းၸိူင်ႉၼၼ်ၼႆ ႁဝ်းၵေႃႈလႆႈဝႃႈၽိတ်းၼႆၶႃႈၼေႃႈ၊ ပဵၼ်ပၼ်ႁႅင်းၵူၼ်းဢမ်ႇလီၼႆၶႃႈၼေႃႈ၊ ႁဵတ်းႁႂ်ႈၵူၼ်းဢမ်ႇလီၶဝ် လႆႈၵႂႃႇႁဵတ်းၵၢၼ်ႁုၵ်ႉႁၢႆႉ ၵၢၼ်ဢမ်ႇလီ ၵၢၼ်ၽိတ်းပၵ်းပိူင်ၸိူဝ်းၼၼ်ႉ ပဵၼ်ႁဝ်းၵေႃႉၸီႉၼႄတၢင်းပၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶလိပ်ႉၶႃႈႁဝ်းၼႆႉ ၺႃးတဵမ်တဵမ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵႂႃႇၸွႆႈလိူဝ်ပိူၼ်ႈ ၼႂ်းၵၢၼ်လၵ်ႉၶလိပ်ႉဝီႇတီႇဢူဝ်ႇ ၼိူဝ်ယူႇထုပ်ႉၵေႃႈဝႃႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵႂႃႇသွၼ်ပိူၼ်ႈ လၢႆးၸၼ်ဢဝ်ယူႇထုပ်ႉၼႆၶႃႈၼေႃႈ၊ ၽဵင်းၵႂၢမ်း ဢၼ်ၼၼ်ႉ ဝီႇတီႇဢူဝ်ႇ ၼိူဝ်ယူႇထုပ်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ดำเนินการนี้ส่งผลต่อช่องอย่างไร ၼႆၶႃႈၼေႃႈ။ မၼ်းသူင်ႇၽူၼ်တေႃႇ ပေႃးဝႃႈႁဝ်းၽိတ်းၸိူင်ႉၼႆ မၼ်းသူင်ႇၽူၼ်တေႃႇၶျွင်ႈၸိူင်ႉႁိုဝ်ၼႆၶႃႈၼေႃႈ။ นี่เป็นเพียงคำเตือน ၼႆၶႃႈၼေႃႈ၊ ပဵၼ်ၵႂၢမ်း လွင်ႈပၼ်ၾၢင်ႉသတိၵူၺ်းၼႆၶႃႈၼေႃႈ။ จากเป็นครั้งแรก ၼႆၶႃႈၼေႃႈ၊ ယွၼ်ႉပိူဝ်ႈပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈ။ ယဝ်ႉၵေႃႈ แต่หากเกิดเหตุการณ์นี้ขึ้นอีกครั้ง ၼႆၶႃႈၼေႃႈ၊ သင်ၸိူဝ်ႉဝႃႈၽိတ်းထႅင်ႈၵမ်းၼိုင်ႈၼႆၶႃႈၼေႃႈ ช่องของคุณ ၼႆၶႃႈၼေႃႈ ၵေႃႈ ၶျႅၼ်ႇၼႄႇၶွင်ႁဝ်းၶႃႈၼၼ်ႉၼႆၶႃႈၼေႃႈ၊ ၶွင်ႈယူႇထုပ်ႉႁဝ်းၶႃႈၼၼ်ႉၼႆၶႃႈၼေႃႈ ได้รับประกาศเตือน ၼႆၶႃႈၼေႃႈ တေမီးၵၢၼ်ၸႅင်ႈ ၾၢင်ႉသတိမႃးထႅင်ႈၼႆၶႃႈၼေႃႈ။ จะอัปโหลด ၼႆၶႃႈၼေႃႈ၊ ဢပ်ႉလူတ်ႇၵေႃႈလီၼႆၶႃႈၼေႃႈ၊ ၽူတ်ႉၵေႃႈလီၼႆၶႃႈၼေႃႈ၊ ယဝ်ႉၵေႃႈ လၢႆႉသူတ်းၼႆၶႃႈၼေႃႈ၊ ပႅပ်ႇသူတ်းၼႆၶႃႈၼေႃႈ ၸိူင်ႉၼၼ်ၵေႃႈလီၼႆၶႃႈၼေႃႈ။ တေဢမ်ႇပၼ်ႁဵတ်းသင်သေဢိတ်းသေမဵဝ်းၼႆၶႃႈၼေႃႈ။ တႃႇၶၢဝ်းယၢမ်း 1 ဝူင်ႈၼႆၶႃႈၼေႃႈ၊ တႃႇ 7 ဝၼ်း 1 ဝူင်ႈၼႆႉၼႆၶႃႈၼေႃႈ၊ တေဢပ်ႉလူတ်ႇၶလိပ်ႉဢမ်ႇလႆႈၼႆၶႃႈၼေႃႈ၊ လၢႆႉသူတ်းၵေႃႈဢမ်ႇလႆႈ၊ တေၽူတ်ႉၶေႃႈၵႂၢမ်းဢီႈသင်ၵေႃႈဢမ်ႇလႆႈယဝ်ႉၼႆၶႃႈၼေႃႈ။ ၼႂ်းၶျႅၼ်ႇၼႄႇၶဝ်တေပၼ်တၢမ်ႇႁဝ်းၶႃႈ တႃႇ 1 ဝူင်ႈၼႆၶႃႈၼေႃႈ။ ယဝ်ႉၵေႃႈ สิ่งที่คุณต้องทำตามกันต่อ เราอยากช่วยให้คุณใช้งาน YouTube ต่อไป ၼႆၶႃႈ။ ၶဝ်ၵေႃႈမွၵ်ႇ လၢတ်ႈၼႄဝႃႈ ၶႂ်ႈႁႂ်ႈႁဝ်းၶႃႈ ၶႂ်ႈၸွႆႈလိူဝ်ႁဝ်း ႁႂ်ႈႁဝ်းလႆႈၸႂ်ႉၶွင်ႈယူႇထုပ်ႉဢၼ်ၼႆႉၵႂႃႇတၢင်းၼႃႈထႅင်ႈယူႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆၶႃႈ ၶဝ်ၵေႃႈၼႄႉၼမ်းမႃးၼႆၶႃႈၼေႃႈ။ ပၼ်ၶေႃႈမုၼ်းတၢင်းႁၼ်ထိုင်မႃးဝႃႈ ႁႂ်ႈႁဝ်းၶႃႈၵႂႃႇဢၢၼ်ႇၼႆၶႃႈၼေႃႈ หลักเกณฑ์การชุมชน ၼႆၶႃႈၼေႃႈ၊ ယဝ်ႉၵေႃႈ ယူႇထုပ်ႉ ၼႆၶႃႈ၊ ယဝ်ႉၵေႃႈ พื้นฐานเกี่ยวกับประกาศเตือน ၼႆၶႃႈၼေႃႈ။ လွင်ႈႁဝ်းၶႃႈထုၵ်ႇလီယူႇၼႂ်းၵူတ်ႇၵဵၼ်ႇၼႆၶႃႈၼေႃႈ ပၵ်းပိူင်ၶွင်ယူႇထုပ်ႉၸိူင်ႉႁိုဝ်ၼႆၶႃႈၼေႃႈ တီႈဢၼ်မၼ်းတမ်းဝၢင်းဝႆႉ ပေႃႇလသီႇၶွင်မၼ်းၼႆၶႃႈၼေႃႈ။ ပေႃးဢမ်ႇႁူႉၵႂႃႇဢၢၼ်ႇလႆႈၼႆၶႃႈၼေႃႈ ပၼ်မႃးလိင်ႉမၼ်းဢၼ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တေမီးၶေႃႈမုၼ်း พื้นฐานเกี่ยวกับประกาศเตือน ၼႆၶႃႈၼေႃႈ။ ယဝ်ႉၵေႃႈ တီႈဢၼ် ၵဵဝ်ႇၵပ်းၶေႃႈမုၼ်း တီႈဢၼ်ၶဝ်ၸႅင်ႈႁဝ်းၶႃႈမႃးၼၼ်ႉၼႆၶႃႈၼေႃႈ ဝႃႈမီးၸိူင်ႉႁိုဝ် ပေႃးၼိုင်ႈပွၵ်ႈပဵၼ်ၸိူင်ႉႁိုဝ် သွင်ပွၵ်ႈပဵၼ်ၸိူင်ႉႁိုဝ် သၢမ်ပွၵ်ႈပဵၼ်ၸိူင်ႉႁိုဝ် မိူဝ်ႈလႂ်တွင်ႈလႆႈထုၵ်ႇပိၵ်ႉၶွင်ႈယူႇထုပ်ႉႁဝ်းၶႃႈၼၼ်ႉၼႆၶႃႈၼေႃႈ။ ၵေႃႈၵႂႃႇဢၢၼ်ႇတူၺ်းလႆႈၵၼ်ၼႆၶႃႈၼေႃႈ တီႈၼႆႈၶႃႈ။ ယဝ်ႉၵေႃႈ โปรดตรวจสอบเนื้อหาด้วยนะ คำนึงถึงนโยบายเหล่านี้ ၼႆၶႃႈၼေႃႈ။ ၵေႃႈ ၶဝ်ၵေႃႈဝႃႈ တေႁဵတ်းသင်ၼႆၵေႃႈ ႁႂ်ႈဝူၼ်ႉထိုင်ၼႆၶႃႈၼေႃႈ ၶေႃႈၵူတ်ႇမၢႆ တီႈဢၼ်ပိူၼ်ႈတမ်းဝၢင်းဝႆႉလႄႈၼႆၶႃႈၼေႃႈ။ ယဝ်ႉၵေႃႈ ၵၢၼ်ပၼ်ၾၢင်ႉသတိၸိူဝ်းၼႆႉသေၼႆၶႃႈၼေႃႈ ယႃႇပေႁႂ်ႈႁဝ်းၶႃႈႁဵတ်းၽိတ်းၼၼ်ႉၼႆၶႃႈၼေႃႈ။ ၵေႃႈ လႆႈပၼ်ၾၢင်ႉမႃးၸိူင်ႉၼႆၼႆၶႃႈၼေႃႈ။ ၵေႃႈ ပေႃးၶွင်ႈႁဝ်းၶႃႈၼၼ်ႉၼႆၶႃႈၼေႃႈ ႁဵတ်းမႃး 2-3 ပီ 4-5 ပီ 10 ပီ ဢမ်ႇဝႃႈၼႆၶႃႈၼေႃႈ ပေႃးႁဝ်းၶႃႈႁဵတ်းၽိတ်းၼႆၶႃႈၼေႃႈ ၵေႃႈဢၢပ်ႈတေလႆႈၺႃးပိၵ်ႉၶွင်ႈမၼ်းၵႂႃႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶွင်ႈယူႇထုပ်ႉ တႃႇတေမီး 1000 သပ်ႉသၶရၢႆႉၼႆႉၵေႃႈ ဢမ်ႇငၢႆႈငၢႆႈၼႆၶႃႈၼေႃႈ။ တႃႇတေသၢင်ႈလၢႆးလႆႈၼိူဝ်မၼ်းလႆႈၵေႃႈ လႆႈၸႂ်ႉၶၢဝ်းယၢမ်းတႄႉတႄႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၺႃးပိၵ်ႉၵႂႃႇၼႆၵေႃႈ ပဵၼ်ဢၼ်လီသေလၢႆၸွမ်းၼႆၶႃႈၼေႃႈ။ ၵေႃႈ ၸိူဝ်းပဵၼ်ယူႇထုပ်ႉပႃႇၼႆၶႃႈၼေႃႈ ပီႈၼွင်ႉတႆးႁဝ်းၶႃႈတင်းသဵင်ႈၼႆၶႃႈၼေႃႈ ၵေႃႈထုၵ်ႇလီၾၢင်ႉသတိတီႈၼႆႈဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ လွင်ႈလိၶသိတ်ႉ လွင်ႈၵႂႃႇၵွပ်ႉပီႇပိူၼ်ႈၵေႃႈလီၼႆၶႃႈၼေႃႈ။ ယဝ်ႉၵေႃႈ လွင်ႈႁုၵ်ႉႁၢႆႉၼႆၶႃႈၼေႃႈ လွင်ႈၵၢၼ်ၶႃႈႁႅမ်တၢႆၵူၼ်း ဝႃႈၵၢၼ်ယိုဝ်းၵၼ် ၸိူင်ႉၼႆၵေႃႈ တေပႃးၼႆၶႃႈၼေႃႈ။ မၼ်းမီးလၢႆလၢႆၶေႃႈၼႆၶႃႈၼေႃႈ။ ၵေႃႈ ပီႈၼွင်ႉၶဝ်ၵေႃႈ ထုၵ်ႇလီၾၢင်ႉၵၼ်ၼႆၶႃႈၼေႃႈ။ မၢင်ၵေႃႉ တေႁဵတ်းမႃးတင်းႁိုင်သေ ၺႃးပိၵ်ႉၵႂႃႇၸိူင်ႉၼၼ်ၼၼ်ႉၵေႃႈ တေၸႂ်ဢမ်ႇလီတႄႉတႄႉၼႆၶႃႈၼေႃႈ။ တေႃႇတေလႆႈမႃးၼႆၵေႃႈ ဢမ်ႇငၢႆႈငၢႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈလႆႈမီးၵႃႈၼႆႉၼႆၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ်ဝႃႈၼႆၶႃႈၼေႃႈ ယႃႇပေမဝ်မၢင်ၼႆၶႃႈၼေႃႈ ၼႂ်းၵၢၼ်ဢပ်ႉလူတ်ႇၶိုၼ်ႈၼိူဝ်ယူႇထုပ်ႉၼႆၶႃႈၼေႃႈ။ ၶေႃႈ ပေႃႇလသီႇပိူၼ်ႈမီးၸိူင်ႉႁိုဝ်ၼႆၵေႃႈ ပိူၼ်ႈႁၢမ်ႈတၢပ်ႈၸိူင်ႉႁိုဝ်ၼႆ ႁဝ်းၶႃႈထုၵ်ႇလီႁူႉၼႆၶႃႈၼေႃႈ။ ပေႃးႁဝ်းၶႃႈတေႁဵတ်းၼႆၶႃႈၼေႃႈ ဢမ်ႇလွတ်ႈ ဝႃႈသေၵေႃႉလႂ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၶႃႈႁဝ်းလႆႈၵႂႃႇပိၵ်ႉယူႇထုပ်ႉၶႃႈႁဝ်းဝႆႉလၢႆလၢႆဢၼ်ယူႇၼႆၶႃႈၼေႃႈ။ တီႈဢၼ်ၶႃႈႁဝ်းဝူၼ်ႉဝႃႈ တေၽိတ်းၵူတ်ႇ ၵူတ်ႇၶွင် ယူႇထုပ်ႉ ၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းၺႃးယဝ်ႉလွပ်ႈၼိုင်ႈၼႆၶႃႈၼေႃႈ။ ပေႃးၺႃးထႅင်ႈသွင်သၢမ်ပွၵ်ႈၼႆတႄႉၵေႃႈ ၶႃႈႁဝ်းဢမ်ႇႁူႉဝႃႈ ၶလိပ်ႉဢၼ်လႂ်တေၺႃးၼႆၶႃႈၼေႃႈ။ ၶလိပ်ႉတီႈၶႃႈႁဝ်းသွၼ်လူတ်ႇဢဝ်ဝီႇတီႇဢူဝ်ႇၼႂ်း ယူႇထုပ်ႉ ဢမ်ႇၼၼ်ၵေႃႈ ၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ ယဝ်ႉၵေႃႈ မီးလၢႆတီႈယူႇၼႆၶႃႈၼေႃႈ။ ၶႃႈႁဝ်းၵေႃႈလႆႈၵႂႃႇပိၵ်ႉဝႆႉ ဢမ်ႇၼၼ်ၵေႃႈ ၶႃႈႁဝ်းတေလူပ်းဢွၵ်ႇၵွၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းဢမ်ႇႁူႉဝႃႈ ဢၼ်လႂ်တေၺႃးပွၵ်ႈထီႉသွင် ဢၼ်လႂ်တေၺႃးပွၵ်ႈထီႉသၢမ်ၼႆၶႃႈၼေႃႈ။ တီႈဢၼ်ၶႃႈႁဝ်းဝူၼ်ႉဝႃႈ တေဢမ်ႇဢပ်ႉလူတ်ႇၼၼ်ႉ ၶႃႈႁဝ်းၵေႃႈလႆႈၵႂႃႇပိၵ်ႉဝႆႉၶိုၼ်းၼႆၶႃႈၼေႃႈ။ ၼႂ်းၶလိပ်ႉ ယူႇထုပ်ႉၼႆႉၼႆၶႃႈၼေႃႈ ဢၼ်ပဵၼ်ပီႈၼွင်ႉတႆးႁဝ်းၶႃႈ ဢူၺ်းၵေႃႉဢူၺ်းသဵဝ်ႈၶဝ် ႁဵတ်းၶိုၼ်ႈမႃးၼၼ်ႉၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ မီးၶႃႈႁဝ်းၵေႃႉလဵဝ်ၼႆၶႃႈၼေႃႈ တီႈဢဝ်ၶိုၼ်ႈဝႆႉဝႃႈ လၢႆးၸၼ်ဢဝ် ယူႇထုပ်ႉ ၸိူင်ႉႁိုဝ် ဝီႇတီႇဢူဝ်ႇ ၸၼ်ဢဝ်ၸိူင်ႉႁိုဝ် ႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈ ၵမ်ႈၽွင်ႈၵေႃႈ ႁဵတ်းယူႇၼႆၶႃႈၼေႃႈ။ ၾၢင်ႉသတိၵၼ် ယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းၺႃးမႃးၼိုင်ႈဢၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။